မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးမီးဝႆႉတီႈ ၼမ်ႉၽၢႆၼေႃႈ၊ ၼမ်ႉၽၢႆ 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 ဝဵင်းမွၵ်ႇမႆႇၶႃႈ။ ၼမ်ႉၽၢႆၼႆႉ မၼ်းပဵၼ်ၼမ်ႉဢၼ်ၽုတ်းဢွၵ်ႇမႃး ၼႂ်းလွႆၼေႃႈ၊ ၼႂ်းလွႆလႄႈ မႃးပဵၼ်သၢႆမႄႈၼမ်ႉမၼ်းၼႆႉ ပိူၼ်ႈႁွင်ႉဝႃႈ ၼမ်ႉၽၢႆၶႃႈ။ ၼမ်ႉႁၢင်ႈလီပႆႇၸႂ် ပီႈၼွင်ႉ၊ ႁၢင်ႈလီႁႃႉ တူၺ်း ၼမ်ႉၶဵဝ်ၵိဝ်းငိဝ်း ၼႃႇ။ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ တေႃႈတႄႉမီး သမ်ႉဢူၼ်သမ်ႉၶုၼ်ႇ ပိူၼ်ႈယင်းပႃးၵၼ်ၵႂႃႇႁိမ်လဵၼ်ႈႁိမ်ဢၢပ်ႇၶႃႈၼေႃႈ။ ၵူၺ်းၵႃႈ သၽႃႇဝပဵင်းႁဝ်းမိူင်းႁဝ်းၼႆႉ မိူၼ်ၼင်ႇႁၼ်ၼႆႉၶႃႈ ပီႈၼွင်ႉ ၼႃႇႁႃႉ၊ မိူၼ်ၼင်ႇႁၼ်ၼႆႉ ဢမ်ႇလူဝ်ႇမႃးႁိမ်ၵၼ်ဢၢပ်ႇ ဢမ်ႇလူဝ်ႇမႃးႁိမ်ၵၼ်လဵၼ်ႈၼေႃႈ။ မီးႁႂ်ႈလဵၼ်ႈ မီးႁႂ်ႈဢၢပ်ႇ မီးႁႂ်ႈလႄႇၵၼ် တဵမ်ထူၼ်ႈ။ သၽႃႇဝၵေႃႈ တိုၼ်းပဵၼ်သၽႃႇဝယူႇၼႃႇႁႃႉ တွၼ်ႈတႃႇမိူင်းတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ် ၼႆႉပဵၼ်လွင်ႈလဵပ်ႈႁဵၼ်း ပဵၼ်လွင်ႈတီႈႁဝ်းၶႃႈလူဝ်ႇလႆႈ ထိင်းသိမ်းမႅၵ်ႇပႅင်းဝႆႉလီလီ တွၼ်ႈတႃႇသၽႃႇဝ သိင်ႇဝႅတ်ႉလွမ်ႉ ၼႂ်းမိူင်းတႆးႁဝ်းၶႃႈ ယႃႇပေပၼ်လူႉပၼ်သုမ်း ယႃႇပေပၼ်လူႉပၼ်လႅဝ်ၶႃႈၼေႃႈ။ ၶႅမ်ႉၼႃႇ ႁၢင်ႈလီၼႃႇၶႃႈ။ ၼမ်ႉၽၢႆ ဝဵင်းမွၵ်ႇမႆႇၶႃႈ ပီႈၼွင်ႉ။ ဢွၵ်ႇဝဵင်းမႃးဢိတ်းလဵဝ်ဝႆႉၼေႃႈ။ ၼိူဝ်သၢႆသဵၼ်ႈတၢင်း မွၵ်ႇမႆႇမိူင်းၼၢႆးၶႃႈဢေႃႈ။ ၼႃႇႁႃႉ ၶႅမ်ႉလႅပ်ႈၶႃႈ။ ၵမ်းတေထၢႆႇၼႄ ပေႃႉၼႄ ႁိမ်းႁွမ်း ပဵၼ်ၸိူင်ႉႁိုဝ်ၽွင်ႈၼေႃႈ ပီႈၼွင်ႉၼေႃႈ။ သၽႃႇဝ သုမ်ႇသႂ်ႇတီႈမႃးၶျီးၵႃႈထွင်ႇ မိူင်းႁဝ်း ၽွင်းၵတ်းမူၺ်ႉၼၢႆး မဵတ်ႉၽွင်းဢွၼ်ႇႁူင် ၽၢႆ ႁၢင်ႈလီၼႃႇၶႃႈ။ ယူႇသိုပ်ႇၽိုင်ႈမိုတ်ႈၵိုဝ်းမႃး တိူဝ်းမီးပႃးၸွမ်းတၢင်းႁၵ်ႉပီႈၵၼ် လူင်မွၵ်ႇႁၢင်ႈငၢမ်းလဝ်းလဝ်း မႃးသဝ်းတီႈၼႂ်းဢူၵ်းၸႂ်ဢွၼ်ႇပီႈ ၼုမ်ႇၼုမ်ႇဢွၼ်ႇၼွင်ႉၸိုင်ၶေႃး ၸူးႁၵ်ႉပီႈႁွင်ႉဝႃႈ ဢႃႇၵႆႇဢိူၺ်း။ ၶီႈၸႂ်မိူဝ်ႈဢူးရူးၼွင်ႉ ၽွင်းၶၢဝ်းၾူၼ်ၸၢႆးမိူဝ်ႈၵႂႃႇၸိုင် ၵႂၢမ်းမၼ်ႈၸႂ်ဝႆႉၸူးတီႈၵၼ်ၼၼ်ႉ ၼင်ႇသုမ်ႇရၢပ်ႈၵဝ် ယႃႇယုတ်ႈယေႃး ယႃႇပေလိုမ်းၼႃႈ ၵွပ်ႈႁၵ်ႉလႄႈၸၢႆးသင် ၼင်ႇၽႄသေႃးရႃႇဢၢႆ ယႃႇယုမ်ႇပိူၼ်ႈၸိူဝ်းလဝ်ႈပၢၼ်။